ပေႃးၶႃႈဢမ်ႇၵႄႈလႆႈၼႆ မၼ်းၵေႃႈတေလႆႈမီးၶႄႇ ဢၼ်ယူႇၼွၵ်ႈဢႃႇသီႇယၢၼ်ႇၶႃႈၼေႃႈ။ ၶႄႇၵေႃႈၼႆႉ တေယူႇၼႂ်းဢေးသျႃး မီးဢမေႇရိၵၢၼ်ႇ မီးရတ်ႉသျႃး မီးၶဝ်ၸိူဝ်းၼႆႉၵေႃႈ တေၸၢင်ႈၶဝ်ႈမႃးၵႄႈၼေႃႈ။ ပေႃးဝႃႈၶဝ်ၸိူဝ်းၼႆႉ ယိၼ်းလီတႃႇတေၵႄႈၶႃႈၼေႃႈ။ ပေႃးဝႃႈၶဝ်ၸိူဝ်းၼႆႉ ယိၼ်းလီတႃႇတေၵႄႈၵေႃႈ ပွႆႇႁႂ်ႈသွင်မိူင်းၼႆႉၵႄႈၵၼ်။ ပေႃးသွင်မိူင်းၼႆႉၵႄႈၵၼ်လႆႈၵေႃႈ ပွင်ႇဝႃႈ တေသိုပ်ႇပဵၼ်ပၢင်တိုၵ်းယၢဝ်းဢႃႈ တီႈၼႆႈၶႃႈၼေႃႈ။ ဢၼ်ၼၼ်ႉၵေႃႈ ပွင်ႇဝႃႈ ပၼ်ႁႃၵၢၼ်သိုၵ်းပၢင်တိုၵ်း ဢၼ်ၵိူတ်ႇၶိုၼ်ႈၼႂ်းမိူင်းၵမ်ႇပူးၶျႃးလႄႈထႆးၼၼ်ႉၼႆႉ ဢမ်ႇႁၼ်တၢင်းဢွၵ်ႇမၼ်း ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ပွင်ႇဝႃႈ တိုၵ်ႉသိုပ်ႇပဵၼ်ပၢင်တိုၵ်းယႂ်ႇၵၼ်။ ပၢင်တိုၵ်းဢၼ်ၼႆႉ မၼ်းတေၵႂႃႇယဝ်ႉတီႈလႂ်လႃႇၼႆ သိုၵ်းထႆးၼႆႉ တေယိုတ်းဢဝ်မိူင်းၵမ်ႇပူးၶျႃးၼႆၵေႃႈ ဢမ်ႇပဵၼ်လႆႈၶႃႈၼေႃႈ။ ယွၼ်ႉဝႃႈ မိူဝ်ႈလဵဝ်ၼႆႉ ထႆးၶဝ်လၢတ်ႈဝႃႈ ႁဝ်းတေတိုၵ်းႁႂ်ႈမၼ်းလႆႈသပ်းသူၼ်ႇ မႃးလႆႈသပ်းသူၼ်ႇၼႆႉ မၢႆထိုင်ၸိူင်ႉႁိုဝ်လႃႇၼႆ တေတိုၵ်းႁႂ်ႈယူႇၸွမ်းပၵ်းပိူင် ဝူင်ႈၵၢင်ၸိုင်ႈမိူင်း ပဵၼ်ပၢင်တိုၵ်းဢၼ်ၵႅတ်ႇၶႄတူဝ်ၵူၺ်း ဢမ်ႇၸႂ်ႈပဵၼ်ပၢင်တိုၵ်းဢၼ်တေၶဝ်ႈၵႂႃႇတိုၵ်းသႂ်ႇမိူင်းလူင် ၵုင်ၽၼွမ်ႇပဵၼ်ႇ မိူင်းလူင်ၵမ်ႇပူးၶျႃးၶႃႈၼေႃႈ။ မၼ်းပဵၼ်ပၢင်တိုၵ်းၵႅတ်ႇၶႄတူဝ်။ ၵၢၼ်ဝႃႈပၢင်တိုၵ်းၵႅတ်ႇၶႄတူဝ်ၼၼ်ႉ တေလႆႈယူႇၼႂ်းဝၢၼ်ႈၼႂ်းဝဵင်းၼႂ်းမိူင်းၸဝ်ႈၵဝ်ႇသေ ၵႅတ်ႇၶႄၵူၺ်း ဢမ်ႇၸႂ်ႈ။ မိူၼ်ၸိူင်ႉဝႃႈ ၵမ်ႇပူးၶျႃးၶဝ် တေဢဝ်ၶိူင်ႈၵွင်ႈလူင်ၶဝ်မႃး သဵၼ်ႈလႂ်မႃးသၢႆလႂ် လႅပ်ႈတေမႃး ၽိူမ်ႉထႅမ်ဢဵၼ်ႁႅင်းၸွမ်းလႅၼ်လိၼ်ၸိူဝ်းၼႆႉ ထႆးတေလႆႈၵႂႃႇယိုဝ်းပႅတ်ႈဢွၼ်တၢင်း။ ဢၼ်ၼႆႉပွင်ႇဝႃႈ ၵႅတ်ႇၶႄတူဝ်လူင်ႈၼႃႈၶႃႈၼေႃႈ၊ ၵႅတ်ႇၶႄတူဝ်ဝႆႉဢွၼ်တၢင်း။ ပေႃးၶႂ်ႈၶီႇယႃႇပေႁိပ်ႈ ပေႃးၶႂ်ႈၶီႇၸွင်ႇၵႆႇႁႃႁူးလွင်ႈ မၼ်းတေဢမ်ႇတၼ်းၼၼ်ႉၶႃႈၼေႃႈ။ ၸင်ႇလႆႈဝႃႈ လႆႈတေႃႇသူႈပႅတ်ႈဢွၼ်တၢင်းၼႆႉ။ မိူဝ်ႈလဵဝ်ၼႆႉ မိူင်းထႆးၼႆႉ ယိုဝ်းသႂ်ႇ တင်ႈတႄႇပွႆးပဵတ်ႇၶႃႈၼေႃႈ ၼႂ်းလႅၼ်လိၼ်ၶွင်ၵမ်ႇပူးၶျႃးၶႃႈၼႃႇ။ မိူဝ်ႈလဵဝ်ၼႆႉ ပွင်ႇဝႃႈ ၶဝ်ႈၼႂ်းလႅၼ်လိၼ်ၵမ်ႇပူးၶျႃး။ ၵမ်းၼႆႉ တႃႇသပွင်ႇၼႆႉႁႃႉ ၸိုဝ်ႈၶွင်မိူင်းၶဝ်ထႅင်ႈမိူင်းၼႃႇၶႃႈၼေႃႈ၊ ၶႃႈၵေႃႈဢမ်ႇပေႃးၶႂ်ႈတွင်းၼႄ။ တီႈၼႆႈၵေႃႈ လႆႈၵိူတ်ႇပဵၼ်ပၢင်တိုၵ်းဢဝ်ၶႃႈၼေႃႈ။ ထႆးၶဝ်ၼႆႉ ပၢင်တိုၵ်းၸိူဝ်းၼႆႉ တေဢမ်ႇၸႂ်ႈပၢင်တိုၵ်းၸွမ်းလိၼ်ၶႃႈၼေႃႈ၊ မၼ်းတေပဵၼ်ပၢင်တိုၵ်းတၢင်းၵၢင်ႁၢဝ် လူင်းယိုဝ်းသႂ်ႇၵူၺ်း။ ပေႃးဝႃႈပၢင်တိုၵ်းၸွမ်းလိၼ်ၼႆ ထႆးၼႆႉတေၽိတ်းၶႃႈၼေႃႈ။ ယွၼ်ႉပိူဝ်ႈၼႆ ထႆးၼႆႉ မၼ်းတေလႆႈယူႇၼႂ်းတီႈမၼ်းၶေႃႈဢၢင်ႈဝႃႈ ယူႇၼႂ်းလႅၼ်လိၼ်ထႆးယိုဝ်း ယဝ်ႉၵေႃႈ ၵႅတ်ႇၶႄတူဝ် ႁႂ်ႈထႆးၼႆႉ ဢဝ်ႁႅင်းသိုၵ်းၸွမ်းလိၼ်ၼႆႉ ၶဝ်ႈၵႂႃႇၼႂ်းမိူင်းၵမ်ႇပူးၶျႃးၼၼ်ႉ ဢမ်ႇလႆႈၶႃႈၼေႃႈ။ ဢၼ်ၼႆႉ ပွင်ႇဝႃႈ ၽိတ်းပၵ်းပိူင်ဝူင်ႈၵၢင်ၸိုင်ႈမိူင်း။ ပွင်ႇဝႃႈ ပေႃးဝႃႈယိုဝ်းၼိူဝ်ၵၢင်ႁၢဝ်ႁႅင်းၼႆ သမ်ႉယိုဝ်းလႆႈယူႇလႃႇၼႆ ယွၼ်ႉပိူဝ်ႈထႆးၶဝ်လၢတ်ႈဝႃႈ ၸူဝ်ႈၵႃႈၵမ်ႇပူးၶျႃးၼႆႉ တိုၵ်ႉတေပဵၼ်ၽေးတေႃႇထႆးယူႇၼႆ ထႆးတေလႆႈၵႂႃႇယိုဝ်းပႅတ်ႈ ၶိူင်ႈၵွင်ႈၵၢင်ႇၶွင်ၵမ်ႇပူးၶျႃး ၵွၼ်ႇမၼ်းတေဢဝ်ၶိူင်ႈၵွင်ႈၵၢင်ႇမႃးယိုဝ်းသႂ်ႇထႆးၼႆႉ ထႆးတေၵႂႃႇယႃႉပႅတ်ႈဢွၼ်တၢင်းၼႆ။ ၸင်ႇဝႃႈ ထႆးၼႆႉ ၸႂ်ႉၶိူင်ႈမိၼ် F-16 Gripen T-50 ၼေႃႈ သၢမ်လုၼ်ႈ သၢမ်သႅၼ်း ဢဝ်ၵႂႃႇမိူင်းၵမ်ႇပူးၶျႃး မၢင်ၵူႈဝၼ်းၶႃႈၼေႃႈ။ ဢၼ်ၼႆႉ ပွင်ႇဝႃႈ ၵႅတ်ႇၶႄတူဝ်လူင်ႈၼႃႈ။ ၵမ်းၼႆႉ ထႆးႁဵတ်းဢၼ်ၼႆႉ ထႆးၽိတ်းႁႃႉၼႆ ထႆးဢမ်ႇၽိတ်းၶႃႈၼေႃႈ။ ယွၼ်ႉပိူဝ်ႈၵူႈမိူင်းမိူင်းမီးၸိူင်ႉၼႆ မိူၼ်ၸိူင်ႉၼင်ႇႁဝ်းၶႃႈလႆႈယိၼ်းယူႇ လဵဝ်တႅၵ်ႈတိၵ်းငၢႆႈငၢႆႈ မၼ်းမိူၼ်ၸိူင်ႉၼင်ႇမိူင်းဢိတ်ႇသရေးၼေႃႈ။ ဢိတ်ႇသရေးၼႆႉ ယွၼ်ႉပိူဝ်ႈဝႃႈ ႁႃးမၢတ်ႉၶဝ်ၼေႃႈ မိူင်းပႃႇလႅတ်ႉသတၢႆးၼႆႉ မီးၶိူင်ႈၵွင်ႈၵၢင်ႇဝႆႉတင်းၼမ် ယဝ်ႉၵေႃႈ ဢဝ်မႃးယိုဝ်းသႂ်ႇမိူင်းဢိတ်ႇသရေး။ ၵမ်းၼႆႉ ဢိတ်ႇသရေးၵေႃႈ လႆႈသူင်ႇႁႅင်းသိုၵ်းဢွၵ်ႇၵႂႃႇၼွၵ်ႈမိူင်း ၵႅတ်ႇၶႄတူဝ်လူင်ႈၼႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ႁိတ်ႉပူလႃႉ ဢၼ်ၼၼ်ႉၵေႃႈ ဢိတ်ႇသရေးၵေႃႈ ဢွၵ်ႇၵႂႃႇယိုဝ်းၼွၵ်ႈမိူင်းၶႃႈၼေႃႈ။ ယွၼ်ႉပိူဝ်ႈ ႁိတ်ႉပူလႃႉ ယူႇၼႂ်းမိူင်းလေႇပၼွၼ်ႇသေ မႃးယိုဝ်းသႂ်ႇဢိတ်ႇသရေး၊ ဢိတ်ႇသရေးၵေႃႈ ၵႂႃႇယိုဝ်းသႂ်ႇ ၼႂ်းမိူင်းႁိတ်ႉပူလႃႉ ၼႂ်းမိူင်းလေႇပၼွၼ်ႇ။ ၵမ်းၼႆႉ ထႅင်ႈမိူင်းၼိုင်ႈ မိူၼ်ၸိူင်ႉၼင်ႇ မိူင်းဢီႇရၢၼ်ႇၼေႃႈ။ ဢီႇရၢၼ်ႇၼႆႉၵေႃႈ ယွၼ်ႉပိူဝ်ႈမၼ်းတေႁဵတ်းၼိဝ်းၶလီးယႃး ဢိတ်ႇသရေးသမ်ႉဝႃႈ ပေႃးဢီႇရၢၼ်ႇယဝ်ႉၼိဝ်းၶလီးယႃးမိူဝ်ႈလႂ်ၼႆ မၼ်းတေယိုဝ်းသႂ်ႇမိူင်းႁဝ်း။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းလူဝ်ႇလႆႈၵႂႃႇယႃႉပႅတ်ႈ ႁဝ်းလူဝ်ႇလႆႈၵႂႃႇၵႅတ်ႇၶႄႁႄႉၵင်ႈလူင်ႈၼႃႈ။ ဢၼ်ၼၼ်ႉၵေႃႈ ပွႆႇၶိူင်ႈမိၼ်ၵႂႃႇၼေႃႈ 200 လမ်းၶႃႈၼႃႇ ၵႂႃႇယိုဝ်းသႂ်ႇ ပိုၼ်ႉတီႈႁဵတ်းၼိဝ်းၶလီးယႃးၶွင်ဢီႇရၢၼ်ႇ။ ဢၼ်ၼၼ်ႉၵေႃႈ ၵိူတ်ႇဝႃႈ ဢီႇရၢၼ်ႇၵေႃႈ မႃးယိုဝ်းသႂ်ႇဢိတ်ႇသရေးတင်းၼမ်ၵေႃႈ ၵူၺ်းၵႃႈဝႃႈ တင်းသွင်ၸိုင်ႈမိူင်းၼႆႉ ဢမ်ႇၸၢင်ႈၸႂ်ႉႁႅင်းသိုၵ်းၸွမ်းလိၼ်တေႃႇၵၼ်။ ယွၼ်ႉပိူဝ်ႈမၼ်းပဵၼ်မိူင်းတေႃႇမိူင်းၶႃႈၼေႃႈ။ ပေႃးၸႂ်ႉႁႅင်းသိုၵ်းၸွမ်းလိၼ်တေႃႇၵၼ်ၼႆ မၼ်းတေပဵၼ်ပၢင်တိုၵ်းလူင်လုမ်ႈၾႃႉ ပွၵ်ႈၵမ်းသၢမ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမ်ႇၸၢင်ႈၸႂ်ႉႁႅင်းသိုၵ်းၸွမ်းလိၼ်ၵေႃႈ လႆႈၸႂ်ႉႁႅင်းသိုၵ်းတၢင်းၵၢင်ႁၢဝ်တေႃႇသူႈၵၼ်။ ႁဵတ်းၼၼ်သေ ပေႃးဝႃႈၵႂႃႇယႃႉပႅတ်ႈၶိူင်ႈၶွင်ဢီႇရၢၼ်ႇယဝ်ႉၼႆ ၵမ်းလိုၼ်းသုတ်းမႃးၵေႃႈ ဢုပ်ႇၵၼ်ယဝ်ႉ ဢီႇရၢၼ်ႇၵေႃႈ ပႆႇၸၢင်ႈပဵၼ်ၽေးတေႃႇဢိတ်ႇသရေးတႄႉတႄႉ၊ ဢိတ်ႇသရေးၵေႃႈ တိုၵ်ႉၵႅတ်ႇၶႄၵင်ႈလႆႈၼႆ တင်းသွင်ၽၢႆႇၵေႃႈ ၵိုတ်းတိုၵ်းၵၼ်ၵႂႃႇ။ ဢၼ်ၼႆႉ ပွင်ႇဝႃႈ ၵႅတ်ႇၶႄတူဝ်လူင်ႈၼႃႈၶႃႈၼေႃႈ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၵေႃႈလီဢႃႉၼႃႇ၊ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၼႆႉ လၢႆလၢႆမိူင်း တီႈလႅပ်ႈတေပဵၼ်ၽေးတေႃႇမၼ်းၼႆ မၼ်းတေၵႂႃႇယိုဝ်းပႅတ်ႈတွၼ်ႈတၢင်းၶႃႈၼေႃႈ။ ထႆးၵေႃႈ ႁဵတ်းၸိူင်ႉၼၼ်လႆႈၶႃႈၼေႃႈ၊ ထႆးၵေႃႈ ႁဵတ်းၸိူင်ႉၼၼ်လႆႈ။ ၵမ်းၼႆႉ ၵမ်ႇပူးၶျႃးလူးၼႆႉ ႁဵတ်းလႆႈႁႃႉၼႆ ယွၼ်ႉပိူဝ်ႈ ၵမ်ႇပူးၶျႃးၼႆႉ မီးၶိူင်ႈမိၼ် မၼ်းႁဵတ်းလႆႈၼေႃႈ။ သင်ဝႃႈ ၵမ်ႇပူးၶျႃးၼႆႉ မီးၶိူင်ႈမိၼ် မိူၼ်ၸိူင်ႉၼင်ႇထႆးၼႆႉတႄႉ ပၢင်တိုၵ်းဢၼ်ၼႆႉ မၼ်းတေၸၼ်ပဵၼ်ပၢင်တိုၵ်းယႂ်ႇလူင် တီႈတႄႉဝႃႈၶႃႈၼေႃႈ။ ၵူၺ်းၵႃႈဝႃႈ မၼ်းတေပဵၼ်ပၢင်တိုၵ်းၵၼ်တၢင်းၵၢင်ႁၢဝ်ၸွမ်း။ ဢၼ်ၼႆႉ ၵမ်ႇပူးၶျႃးသမ်ႉ မၼ်းမီးၶိူင်ႈမိၼ်တၢင်းၵၢင်ႁၢဝ်ၼေႃႈ၊ မၼ်းမီးၶိူင်ႈမိၼ် ယွၼ်ႉမီးၶိူင်ႈမိၼ်ၼႆႉ မႃးၸွမ်းလိၼ်ၵေႃႈလႄႈ ပဵၼ်ဢၼ်တီႈထႆးပေႉပုၼ်ႈဝႆႉၵူႈၽၢႆႇၶႃႈၼေႃႈ။ ပွင်ႇဝႃႈ ပေႃးဝႃႈ ၵမ်ႇပူးၶျႃး ၶႂ်ႈၵတ်းယဵၼ်တႄႉတႄႉ ယႃႇပေပဵၼ်ၽေးတေႃႇထႆး ပဵၼ်ဢူၺ်းၵေႃႉၵၼ်လႆႈၼႃႇ ၵႃႉၶၢႆတေႃႇၵၼ်လႆႈ ၵူၺ်းၵႃႈ တေလႆႈႁဵတ်းၸွမ်းပၵ်းပိူင်ၼႃႇ ၵူၺ်းၵႃႈ တေဢမ်ႇလႆႈမႃးပဵၼ်ၽေးတေႃႇထႆး။ သင်ၸိူဝ်ႉဝႃႈ လႅပ်ႈတေပဵၼ်ၽေးတေႃႇထႆးၼႆ ထႆးတေၵႂႃႇယိုဝ်းပႅတ်ႈတွၼ်ႈတၢင်းၶႃႈၼႃႇ။ ဢၼ်ၼႆႉပဵၼ်တူဝ်တႅၵ်ႈတူဝ်ယၢင်ႇလူင် ၵူၼ်းၸိူဝ်းၶႂ်ႈၵႅတ်ႇၶႄတူဝ်ဝၢၼ်ႈမိူင်း ၵူၼ်းၸိူဝ်းဢၼ်ၶႂ်ႈၵႅတ်ႇၶႄၸိူဝ်ႉၶိူဝ်းၸဝ်ႈၵဝ်ႇၼႆႉ တေဢမ်ႇၸႂ်ႈဝႃႈ ၵႅတ်ႇၶႄတူဝ်ႁဝ်းၼႆႉ ယူႇပၢႆႈၼႂ်းမိူင်းႁဝ်း ပိူၼ်ႈမႃးယိုဝ်းၼႂ်းမိူင်းႁဝ်း ၸွင်ႇၵႆႉယိုဝ်းၶိုၼ်းဢၼ်ၼၼ်ႉ ဢမ်ႇလႆႈမၢႆထိုင်ဝႃႈၵႅတ်ႇၶႄတူဝ် မၼ်းမၢႆထိုင်ဝႃႈ ဢမ်ႇမီးႁႅင်းတႃႇတေၵႂႃႇတေႃႇသူႈတၢင်းၼႃႈလႄႈ မၼ်းဢဝ်ၶေႃႈဢၢင်ႈဝႃႈ ၵႅတ်ႇၶႄၵူၼ်းမိူင်းၵူၺ်း။ ဢၼ်ၼႆႉ ပွင်ႇဝႃႈ ပႂ်ႉတီႈၵဝ်ႇ ႁႂ်ႈပိူၼ်ႈမႃးမၢင်ႇ။ ဢၼ်ၼႆႉ တေဢမ်ႇၵႅတ်ႇၶႄၸိူဝ်ႉၶိူဝ်းၸဝ်ႈၵဝ်ႇလႆႈၶႃႈၼေႃႈ။ ပၼ်မၢၵ်ႇၵွင်ႈလူင် မၢၵ်ႇၵွင်ႈလူင်ၵမ်ႇပူးၶျႃးၼႆႉ ဝၼ်းမိူဝ်ႈၼႆႉ ဢမ်ႇၸႂ်ႈဝႃႈ ၵမ်ႇပူးၶျႃးမီးၵွင်ႈလူင်ယႂ်ႇယႂ်ႇၶႃႈၼႃႇ၊ ၶဝ်ၵေႃႈမီးၶႃႈၼႃႇ။ ဢၼ်ယႂ်ႇယႂ်ႇ မွၵ်ႈတၢင်ႇၵႃး 12 မၢၵ်ႇ ဢၼ်လုၵ်ႈယႂ်ႇလုၵ်ႈလူင်ၼၼ်ႉၶႃႈၼႃႇ ၶဝ်မီး။ ဢၼ်ၼၼ်ႉ ပေႃးယိုဝ်းမႃးၼႆ ပေႃးၶဝ်ယိုဝ်းၼၼ်ႉမႃးၼႆ ၶဝ်တေလႆႈလုၵ်ႉမိူင်းလူင်ၵုင်ၽၼွမ်ႇပဵၼ်ႇ ယိုဝ်းမႃး။ ၵေႃႈၼႆ ပေႃးဝႃႈၶဝ်လုၵ်ႉမိူင်းလူင်ၵုင်ၽၼွမ်ႇပဵၼ်ႇ ယိုဝ်းမႃးၼႆ ထႆးၼႆႉ တေၵႂႃႇယိုဝ်းလႆႈၵမ်းလဵဝ် ယွၼ်ႉဝႃႈ မၼ်းပဵၼ်ၵၢၼ်ၵႅတ်ႇၶႄတူဝ်ႈလူင်ႈၼႃႈၼႆႉ။ တႄႇဝႃႈ ၵမ်ႇပူးၶျႃးၵေႃႈ ဢမ်ႇႁတ်းၸႂ်ႉဢၼ်ယႂ်ႇတၢၼ်ႇၼႆႉၼေႃႈ၊ မၼ်းၵေႃႈမွၵ်ႈၸႂ်ႉ P-21 ၼႆႉ P-21 ၼေႃႈ၊ ယဝ်ႉၵေႃႈ မၼ်းတေမီးထႅင်ႈ ၸရူတ်ႇ 70 ယၢင်ႇၼၼ်ႉ တူဝ်တီႈလုၵ်ႈၸၢဝ်းယၢဝ်းၼၼ်ႉၶႃႈၼႃႇ။ မၼ်းတေမီးယူႇသွင်သႅၼ်း တီႈမၼ်းယိုဝ်းလႆႈ။ ပေႃးဝႃႈမၼ်းတေယိုဝ်းၼႆ မၼ်းတေလႆႈယွၼ်းဢၶႂၢင်ႉၼႃႇ။ ပေႃးဝႃႈ မၼ်းၸင်ႇဝႃႈ ၶူဝ်းၶွင်မိူင်းၶႄႇၼႆႉ ပေႃးၶႄႇပၼ်ဢၶႂၢင်ႉယိုဝ်းၼႆ ၵမ်းၼႆႉ ထႆးၼႆႉၵေႃႈ တေလႆႈယွၼ်းဢၶႂၢင်ႉတီႈဢမေႇရိၵၢၼ်ႇ ယိုဝ်းပႅတ်ႈၶွင်ၶႄႇ။ ၵမ်းလိုၼ်းသုတ်းမႃး မၼ်းတေပဵၼ်တူဝ်တႅၼ်းၶွင်တင်းသွင်ၽၢႆႇၼေႃႈ။ မိူၼ်ၸိူင်ႉၼင်ႇ ထႆးၵေႃႈ ဢဝ်ၶိူင်ႈလၢၵ်ႈၼၢၵ်ႈဢမေႇရိၵၢၼ်ႇ ၵႂႃႇမၢင်ႇသႂ်ႇၶိူင်ႈလၢၵ်ႈၼၢၵ်ႈၶႄႇ၊ ၵမ်ႇပူးၶျႃးၵေႃႈ ဢဝ်ၶိူင်ႈလၢၵ်ႈၼၢၵ်ႈၶႄႇ မႃးမၢင်ႇထႆးၼႆ ၵမ်းလိုၼ်းသုတ်းမႃးၼႆ ထႆးၵေႃႈ တေလႆႈလိူၵ်ႈၶၢင်ႈၼေႃႈ။ မိူၼ်ၸိူင်ႉဝႃႈ ပေႃးဝႃႈ ၶႄႇၶဝ်ပိုတ်ႇၾႆးၶဵဝ်ပၼ်ၵမ်ႇပူးၶျႃးၵေႃႈ ႁဝ်းၵေႃႈ တေပိုတ်ႇၾႆးၶဵဝ်ပၼ်ဢမေႇရိၵၢၼ်ႇၼႃႇ။ မၼ်းတေၸၢင်ႈပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ၶႄႇၵေႃႈ ဢမ်ႇႁတ်းပၼ်ႁႂ်ႈၵမ်ႇပူးၶျႃးၼႆႉ ယိုဝ်းသႂ်ႇၼႃႇ။ ယွၼ်ႉပိူဝ်ႈမၼ်းႁႃႉ ၶႄႇၼႆႉ မၼ်းႁဵတ်းၵေႃႉတင်းသွင်ၽၢႆႇ။ ၼိုင်ႈၼႆႉ ၵမ်ႇပူးၶျႃး မၼ်းႁဵတ်းၵေႃႉဝႆႉ လႆႈၽွၼ်းလီတင်းၼမ်တင်းလၢႆ ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉ ဢၼ်ၼႆႉ ၶႄႇလႆႈ။ ၵမ်းၼႆႉ ထႅင်ႈတၢင်းၼိုင်ႈ ၵၢၼ်ၵႃႉၵၢၼ်ၶၢႆ ဢၼ်ၶႄႇလႄႈထႆး မီးတေႃႇၵၼ်ၼႆႉ တေႃႇပီၼႆႉ ၼပ်ႉပဵၼ်လၢႆသႅၼ်လၢၼ်ႉၶႃႈၼေႃႈ။ ၼပ်ႉပဵၼ်သႅၼ်သႅၼ်လၢၼ်ႉမၼ်းၼႆႉ ဢၼ်ၼႆႉ ၶႄႇၵေႃႈ ဢမ်ႇၶႂ်ႈမၼ်းမီးပၼ်ႁႃတီႈၼႆႈ ၸင်ႇဝႃႈ ၶႄႇၵေႃႈ ဢမ်ႇပၼ်ႁႂ်ႈၵမ်ႇပူးၶျႃး ဢဝ်ၶွင်ၶႄႇမႃးၸႂ်ႉၼႃႇ။ ဢမ်ႇပၼ် ၵမ်းၼႆႉ ဢမေႇရိၵၢၼ်ႇၵေႃႈ ဢမ်ႇပၼ်ႁႂ်ႈထႆးၼႆႉ ၵႂႃႇယိုဝ်းသႂ်ႇမိူင်းလူင် ၵုင်ၽၼွမ်ႇပဵၼ်ႇ မိူင်းလူင်ၵမ်ႇပူးၶျႃးၵေႃႈၼႃႇ။ ပွင်ႇဝႃႈ မီးလၢၵ်ႈၼၢၵ်ႈၼႃႇ ဢမ်ႇၸႂ်ႈဝႃႈယိုဝ်းလႆႈတဵမ်ထူၼ်ႈၶႃႈၼေႃႈ။ မၼ်းမိူၼ် မၼ်းပဵၼ်မိူင်းတေႃႇမိူင်းပႅတ်ႈယဝ်ႉၶႃႈၼႃႇၼေႃႈ။ ပေႃးဢၼ်ၵူၼ်းၼႂ်းမိူင်းၼႆႉ မီးၸိူင်ႉႁိုဝ်ၵေႃႈ ယိုဝ်းလႆႈမူတ်းဢႃႈ။ ၵမ်းၼႆႉ ယုၵ်ႉတီႈၼႂ်းတႅၵ်ႈၼႃႇ မိူၼ်ၸိူင်ႉၼင်ႇမၢၼ်ႈၼႃႇ ဢဝ်ၶိူင်ႈမိၼ်ၶႄႇမႃးယိုဝ်းသႂ်ႇၸၢဝ်းၶိူဝ်း ယိုဝ်းလႆႈမူတ်းဢႃႈ။ ယွၼ်ႉပိူဝ်ႈမၼ်းၵႂႃႇယိုဝ်းတၢင်ႇမိူင်း ဢမ်ႇမီးၽႂ်မႃးၸွႆႈၼႃႇ။ မၼ်းလႆႈယွၼ်းဢၶႂၢင်ႉသင် မၼ်းဢဝ်ၶိူင်ႈမိၼ်ၶွင်ရတ်ႉသျႃးမႃးယိုဝ်း ယိုဝ်းလႆႈတဵမ်တီႈၼႃႇ။ ယိုဝ်းသႂ်ႇ PDF ဝႃႈ ယိုဝ်းသႂ်ႇၶၢင်ဝႃႈ ယိုဝ်းသႂ်ႇယၶႅင်ႇဝႃႈ ယိုဝ်းလႆႈတဵမ်ထူၼ်ႈၶႃႈၼႃႇ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈၸဝ်ႈၶွင်ၶိူင်ႈမိၼ်ၼၼ်ႉ ဢမ်ႇႁၢမ်ႈၼႃႇ။ မိူၼ်ၸိူင်ႉၼင်ႇရတ်ႉသျႃးၶဝ်မႃးၶၢႆမႃးၼႆႉ ၶဝ်ဢမ်ႇလႆႈႁၢမ်ႈ။ သင်ၸိူဝ်ႉဝႃႈ မၢၼ်ႈလႄႈထႆးယိုဝ်းၵၼ်ၼႆတႄႉ ဢၼ်ၼၼ်ႉတႄႉ ရတ်ႉသျႃး သင်ဝႃႈရတ်ႉသျႃးပၼ်သိုၵ်းမၢၼ်ႈယိုဝ်းၼေႃႈ ႁဝ်းယူႇၵူႈတႅၵ်ႈ သင်ဝႃႈရတ်ႉသျႃးပၼ်သိုၵ်းမၢၼ်ႈယိုဝ်း ထႆးၵေႃႈတေလႆႈၵႂႃႇသၢၼ်ၶတ်းတေႃႇရတ်ႉသျႃး ႁဵတ်းသင်လႆႈသူပၼ်သိုၵ်းမၢၼ်ႈ ဢဝ်ၶိူင်ႈမိၼ်သူၼႆႉယိုဝ်းသႂ်ႇႁဝ်းလႃႇ။ မၼ်းတေပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ မၼ်းတေႁၢမ်ႈၵၼ်လႆႈ ပေႃးမိူင်းတေႃႇမိူင်းၼေႃႈ ပေႃးဢမ်ႇၸႂ်ႈမိူင်းတေႃႇမိူင်းၼႆ ႁၢမ်ႈၵၼ်ဢမ်ႇလႆႈၶႃႈၼေႃႈ ႁၢမ်ႈဢမ်ႇလႆႈ။ မီးမိူင်းလႂ်မႃးႁၢမ်ႈလႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ပၢင်တိုၵ်းၼႆႉၼႆ ပေႃးလႆႈၵိူတ်ႇၶိုၼ်ႈယဝ်ႉၼႆ ပေႃးလႆႈၵိူတ်ႇၶိုၼ်ႈယဝ်ႉၼႆ တႃႇတေႁႃတၢင်းလူင်းၼႆႉ မၼ်းယၢပ်ႇႁႅင်းၼႃႇၶႃႈၼေႃႈ။ ၶႄႇၼႆႉ တူဝ်ႁၢႆႉတၢင်ႇမိူင်းႁဝ်းယဝ်ႉၶႃႈ ပီႈၸွမ်ၼႆႉ။ ဢေႃႈ မႅၼ်ႈယဝ်ႉၶႃႈၼႃႇ ပီႈၼွင်ႉၶဝ်ဝႃႈၼႆ မႅၼ်ႈၼေႃႈ။ ၶႄႇၼႆႉ မၼ်းလၵ်ႉပၼ်ၼႃႇ လၵ်ႉပၼ်ၵမ်ႇပူးၶျႃးၼႃႇ။ မၼ်းလၵ်ႉဢဝ်ၶိူင်ႈၵွင်ႈၼႆႉ ပၼ်ၵမ်ႇပူးၶျႃး။ ၵမ်းၼႆႉ မိူၼ်ၸိူင်ႉၼင်ႇ ၵူႈမိူင်းမိူင်းၼႆႉ ၶဝ်တေႁူႉၵၼ်မူတ်းၶႃႈၼႃႇ။ ၶိူင်ႈလၢၵ်ႈၼၢၵ်ႈဢၼ်ၼႆႉ မၼ်းဢွၵ်ႇမႃးမိူင်းလႂ်ၼႆ ၶဝ်တေႁူႉၵၼ်မူတ်းဢႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢၼ်ယိုဝ်းလူတ်ႉထၢင်ၼႆႉၶႃႈၼေႃႈ၊ လူတ်ႉထၢင်ၼႆႉ ၵႃးတႅင်ႉၼႆႉၶႃႈၼေႃႈ၊ ထႆးသိုဝ်ႉမႃးတီႈၶႄႇ။ ၵမ်းၼႆႉ ဢၼ်ယိုဝ်းမၼ်း ၶႄႇသမ်ႉၶၢႆပၼ်ၵမ်ႇပူးၶျႃး။ ၵမ်းၼႆႉ ၵမ်ႇပူးၶျႃးၼႆႉ တေဢဝ်မႃးယိုဝ်းတေႃႇထႆး။ ၵမ်းၼႆႉ ၶႄႇၼႆႉ လွၵ်ႉဝႆႉၶႃႈၼႃႇ၊ လွၵ်ႉရႁတ်ႉဝႆႉၼႃႇ။ ၵမ်ႇပူးၶျႃးၵေႃႈ ဢမ်ႇတၼ်းၼၼ်ႉလႄႈ ယိုဝ်း။ ၵမ်းလိုၼ်းသုတ်းမႃး ထႆးၵေႃႈ ယိုတ်းလႆႈပႅတ်ႈၵႂႃႇၼေႃႈ။ ၵမ်းၼႆႉ ယွၼ်ႉဝႃႈၼႆ ယွၼ်ႉပိူဝ်ႈၵမ်ႇပူးၶျႃးၼႆႉ မၼ်းၵႂႃႇယွၼ်းဢၶႂၢင်ႉတီႈၶႄႇ မၼ်းဢဝ်မႃးယိုဝ်းၶႃႈၼႃႇ။ ပေႃးမၼ်းဢဝ်မႃးယိုဝ်းၼႆ ၶႄႇဢမ်ႇပၼ်ဢၶႂၢင်ႉၼႆ ၶႄႇၵေႃႈ လွၵ်ႉရႁတ်ႉဝႆႉၼေႃႈ၊ လွၵ်ႉမၢႆလပ်ႉဝႆႉ။ ပေႃးလွၵ်ႉမၢႆလပ်ႉၵေႃႈ ဢမ်ႇယိုဝ်းဢွၵ်ႇလႆႈၶႃႈၼႃႇ။ ဢၼ်ၼႆႉ ၶဝ်ႁဵတ်းၵၼ်ၸိူင်ႉၼႆၶႃႈ ၼွၵ်ႈမိူင်းၵၼ်ၼႆႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ တွင်းဝႃႈ မီးၶိူင်ႈလၢၵ်ႈၼၢၵ်ႈဢၼ်ၶႅမ်ႉၼၼ်ႉ မၼ်းပဵၼ်တွၼ်ႈတႃႇၵႅတ်ႇၶႄတူဝ် ဢမ်ႇၸႂ်ႈၵၢၼ်တႃႇလုၵ်ႉလၢမ်းပိူၼ်ႈၼႃႇ။ မၼ်းမိူၼ်မိူင်းယႂ်ႇ မိူင်းမႁႃႇဢမ်းၼၢတ်ႈၶဝ်ၼႆႉ မိူၼ်ၸိူင်ႉၼင်ႇ ဢိတ်ႇသရေးၶဝ်ၸိူဝ်းၼၼ်ႉတႄႉ ၶဝ်ပဵၼ်မိူင်းမႁႃႇဢမ်းၼၢတ်ႈၼေႃႈ၊ မႁႃႇဢမ်းၼၢတ်ႈတၢင်းၵၢၼ်သိုၵ်းၼႆႉ ၶဝ်ႁဵတ်းလႆႈၼႃႇ။ မိူၼ်ၸိူင်ႉထႆးၼႆႉ ပေႃးဝႃႈၶဝ်ၵႂႃႇလုၵ်ႉလၢမ်းပိူၼ်ႈပုပ်ႉၼႆ ပိူၼ်ႈတေၶူႇပၼ်ထႆးၵမ်းလဵဝ်ၼေႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈ တွင်းဝႃႈ ထႆးၼႆႉ မၼ်းတေလႆႈႁပ်ႉမိုဝ်းဢႃႈ။ မိူၼ်ၸိူင်ႉၼင်ႇ မၼ်းတေမႃးယိုဝ်းသႂ်ႇႁဝ်းၼႆ မၼ်းႁူႉဝႃႈ ၶိူင်ႈဢၼ်ၼႆႉ ၶဝ်ယိုဝ်းသႂ်ႇႁဝ်းဢႃႈၼႆ ထႆးၸင်ႇလႆႈၵႂႃႇယႃႉပႅတ်ႈလႆႈၶႃႈၼေႃႈ။ တွင်းဝႃႈ တေလႆႈၵႂႃႇၸွမ်းၶဝ်ဝႃႈ ၵႂႃႇၸွမ်းၶၵ်ႉတွၼ်ႈ ၼႂ်းၵၢၼ်တေႃႇသူႈၼၼ်ႉၶႃႈၼေႃႈ။ ပေႃးထႆးႁဵတ်းၸိူင်ႉၼႆၼႆ ထႆးၼႆႉ ၼိုင်ႈ တၢင်းၵၢၼ်သိုၵ်းၵေႃႈ မၼ်းပေႉပုၼ်ႈဝႆႉ၊ သွင်မႃး ပေႃးတၢင်းၵၢၼ်မိူင်း မၼ်းၵေႃႈပေႉပုၼ်ႈဝႆႉ။ ပေႃးမၼ်းၵႂႃႇၸွမ်းၶၵ်ႉၶွင်မၼ်းၶႃႈၼေႃႈ။ ပေႃးမၼ်းၵႂႃႇမၢင်ႇသႂ်ႇ ႁဵတ်းၸိူင်ႉၼင်ႇ ၵမ်ႇပူးၶျႃးႁဵတ်းမူတ်းၼႆၸိုင် ၵူၼ်းမိူင်းယူႇတီႈလႂ်ၵေႃႈ ဢမ်ႇသူၼ်ၸႂ် မၢင်ႇတဵမ်တီႈ။ ၶိူင်ႈလၢၵ်ႈၼၢၵ်ႈ မီးၸိူင်ႉယိုဝ်းသႂ်ႇမူတ်းၼႆတႄႉ ပေႃးပဵၼ်ၸိူင်ႉၼၼ်ၼႆ ထႆးတေသုမ်းၵမ်းလဵဝ် ၼႂ်းၵၢၼ်တေႃႇသူႈၼေႃႈ။ ၸင်ႇဝႃႈ ႁဝ်းတေလႆႈႁူႉဝႃႈ ငဝ်းလၢႆးၵၢၼ်တေႃႇသူႈၼၼ်ႉၼႆႉ မၼ်းတေမီးပိူင်ၶွင်မၼ်းၶႃႈၼေႃႈ။ မၼ်းဢမ်ႇၸႂ်ႈမိူၼ်ၸိူင်ႉ ၵူၼ်းၼႂ်းမိူင်းႁဝ်းမၢင်ႇၵၼ်၊ ၵူၼ်းၼႂ်းမိူင်းႁဝ်းမၢင်ႇၵၼ်ၼႆႉ မၼ်းၸိူင်ႉမိူၼ်ၵူၼ်းၼႂ်းမိူင်းလဵဝ်ၼႆႉ ပိူၼ်ႈၸၢင်ႈမႃးဝႃႈသင်ၼႃႇ။ ပိူၼ်ႈဝႃႈၵေႃႈ ပိူၼ်ႈဝႃႈၵေႃႈ မၼ်းၽွမ်ႉၼႃႇ။ ဢၼ်ၼၼ်ႉတႄႉ မၼ်းယဝ်ႉလႆႈသေပွၵ်ႈ။ ပေႃးဢၼ်မိူင်းတေႃႇမိူင်းၼႆႉ ပေႃးဢဝ်ၶိူင်ႈလၢၵ်ႈၼၢၵ်ႈ ဢၼ်ပိူၼ်ႈပၼ်မႃး ၵႂႃႇယိုဝ်းသႂ်ႇမိူင်း ၵႂႃႇယိုဝ်းသႂ်ႇမိူင်းပိူၼ်ႈ မီးပဝ်ႉမၢႆ တႃႇတေၶီႈမိူင်းပိူၼ်ႈၼႆ မိူင်းပိူၼ်ႈတေၵိုတ်းပႅတ်ႈၵမ်းလဵဝ်ဢႃႈ လွင်ႈၵၢၼ်ၵႃႉၶၢႆၶႃႈၼႃႇ။ ၼႃႇ ပေႃးၵိုတ်းပၢင်တိုၵ်းပုပ်ႉၼႆ ၵေႃႈသုမ်းၼႃႇ ၼႃႇ။ မိူၼ်ၸိူင်ႉၼင်ႇ ယုတ်ႉၵႃႈတႄႉ ငၢႆႈငၢႆႈမၼ်းၼေႃႈ၊ မိူၼ်ၸိူင်ႉၼင်ႇ RCSS SSPP တိုၵ်းၵၼ်ၼႃႇ ၼႃႇ ပေႃးၶဝ်တိုၵ်းၵၼ်ၼႆ တေဢမ်ႇႁူႉတူဝ်ပေႉတူဝ်သုမ်းၵၼ်။ ၵေႃႈၼႆ ပေႃးဝႃႈ ဝၢၼ်ႈႁႆးၼႆႉ လႆႈၼႃႈတီႈၼမ်မႃးၼႃႇယဝ်ႉၼႆ ဝၢၼ်ႈႁႆး ပႃႇတီႇမႂ်ႇသုင်ၸိုင်ႈတႆးၶဝ် သမ်ႉဝႃႈ ၶဝ်ဢုပ်ႇၵၼ်လႆႈၼႆ ပေႃးၸဝ်ႈယွတ်ႈသိုၵ်း တူၵ်းလူင်းဢုပ်ႇပုပ်ႉၼႆၵေႃႈ ၸဝ်ႈယွတ်ႈသိုၵ်းၵေႃႈ သုမ်းၽႅၼ်ႇလိၼ်ၵမ်းလဵဝ်ဢႃႈ။ သုမ်းၽႅၼ်ႇလိၼ်မၼ်းၽၢႆႇၼႆႉ သုမ်းပၼ်ဝႃႉ သုမ်းပၼ်ဝၢၼ်ႈႁႆး ၼႃႇ သုမ်းတီႈလႂ်လႃႇၼႆ သုမ်းမိူင်းၵိုင် သုမ်းလၢႆးၶႃႈ သုမ်းမိူင်းၼွင် သုမ်းၵေးသီး မၢင်သုၼ်ႇ ၼႃႇ ၸိူဝ်းၼႆႉ သိုၵ်းဢႃႇသီႇဢႅတ်ႉသ် ယူႇလႄႈ ယွၼ်ႉဝႃႈ ယွၼ်ႉပိူဝ်ႈ SSPP ပေႉပုၼ်ႈတၢင်းၵၢၼ်သိုၵ်း ယွၼ်ႉပိူဝ်ႈမၼ်းၸိုဝ်ႈ SSPP ၸုမ်းလဵဝ် မၼ်းမီးလၢႆၸုမ်း ၸဝ်ႈယွတ်ႈသိုၵ်းၵေႃႈ ပေႃးလႆႈသိုပ်ႇတိုၵ်းတိၵ်းတိၵ်း ၸဝ်ႈယွတ်ႈသိုၵ်းၵေႃႈ လႆႈသုမ်းထႅင်ႈၼမ်လိူဝ်ၼၼ်ႉ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸဝ်ႈယွတ်ႈသိုၵ်းၵေႃႈ လႆႈမွၵ်ႈၵႃႈၼႆႉၵေႃႈ ပေႃးၵိုတ်းပၢင်တိုၵ်းဢႃႈၼႆႉ ၵမ်းၼႆႉ ဝၢၼ်ႈႁႆးၵေႃႈ တေၸၢင်ႈတေမႃးၵေႃႈ ဢမ်ႇၸၢင်ႈၼေႃႈ၊ လွႆတႆးလႅင်း တေၵႂႃႇၸုမ်းၵေႃႈ ဢမ်ႇၸၢင်ႈ၊ ၸင်ႇဝႃႈ လႆႈယွမ်းသုမ်းၼႃႇ။ ပွင်ႇဝႃႈ လႆႈယွမ်းသုမ်းၼၼ်ႉၶႃႈၼႃႇၼေႃႈ။ ဢႃႇသီႇဢႅတ်ႉသ်ဢႅတ်ႉသ် ပေႃး ဢႃႇသီႇဢႅတ်ႉသ်ဢႅတ်ႉသ် ယွမ်းႁႂ်ႈၸွမ်းၵေႃႈ တူၵ်းလူင်းပုပ်ႉၼႆၵေႃႈ ဢႃႇသီႇဢႅတ်ႉသ်ဢႅတ်ႉသ်ၵေႃႈ သုမ်းမိူင်းၵိုင် လၢႆးၶႃႈၼႆႉ ၵမ်းလဵဝ်ၼႃႇ။ ဢၼ်ၼႆႉ ၶဝ်ယူႇၼႂ်းတႅၵ်ႈမႃးၼေႃႈ၊ ဢၼ်ၼႆႉ လီငၢႆႈငၢႆႈမၼ်း။ ၼႆဝႃႈ သုမ်းၼႆႉ မၼ်းပဵၼ်သုမ်းမၼ်း ၸဝ်ႈၵူၼ်းၼႂ်းမိူင်းၼင်ႇၵၼ်ၼႆ ၶႅၼ်းၼေႃႈ၊ ပေႃးသုမ်းမၼ်းမႃးၼႆ ၶႂ်ႈၼၢႆၼႃႇ။ ၵူၺ်းၵႃႈ ၸိူင်ႉမႃးၵေႃႈယဝ်ႉၼႆ ႁဝ်းၶႃႈ ၸိူင်ႉၵမ်ႇပူးၶျႃးၼႆႉ ပေႃးမၼ်းယွမ်းဢုပ်ႇၸွမ်းထႆးဝႃႈ ယွမ်းၵိုတ်းပၢင်တိုၵ်းပုပ်ႉၼႆ ၵမ်ႇပူးၶျႃးၵေႃႈ သုမ်းဢဝ်ၽႅၼ်ႇလိၼ်တူဝ်ၼၼ်ႉၼႃႇ။ ယွၼ်ႉဝႃႈၼႆ ၵူၼ်းတီႈႁႅင်းယႂ်ႇၼၼ်ႉ ပေႃးမၼ်းပေႉပုၼ်ႈ မၼ်းတိုၼ်းယွမ်းၵိုတ်း၊ ပေႃးမၼ်းပေႉပုၼ်ႈဢဝ်ၼႆ ၵိုတ်းၵေႃႈလႆႈဢႃႈ ဢမ်ႇၵိုတ်းၵေႃႈလႆႈဢႃႈ ၼႃႇ။ ပေႃးၵိုတ်း ၼႃႈလိၼ်ဢၼ်ၼႆႉၵေႃႈ သူၵေႃႈတေဢမ်ႇလႆႈၶဝ်ႈမႃး ၼႃႇ၊ ႁဝ်းၵေႃႈတေဢမ်ႇလႆႈထွႆဢွၵ်ႇ။ ၵမ်းၼႆႉ ပေႃးဝႃႈ တူၵ်းလူင်းလႆႈၸႂ်ၼေႃႈ ၼင်ႇႁိုဝ်မၼ်းတေပဵၼ်ပၢင်တိုၵ်းၶၢဝ်းယၢဝ်းၼႆ ႁဝ်းမႃးဢုပ်ႇၵၼ်လီလီၵမ်းၼႆႉ ၶႅင်ႈသိုၵ်းၼႆႉ ဢမ်ႇၸႂ်ႈဢႃႈ။ ၸႂ်ႉၵၢၼ်ဢုပ်ႇဢူဝ်းဝႆႉ ၶဵၼ်တႅမ်ႈၽႅၼ်ႇလိၼ် ၶဵၼ်တႅမ်ႈ ဢဝ်ဝႃႈ တႅပ်းတတ်းလႅၼ်လိၼ် တီႈလႂ်ထိုင်တီႈလႂ်ၼႆ ႁႂ်ႈမၼ်းတူၵ်းလူင်းၵၼ်၊ ပေႃးတူၵ်းလူင်းလႆႈၵေႃႈ မိူဝ်ႈၼၼ်ႉၵေႃႈ ပွင်ႇဝႃႈယဝ်ႉယဝ်ႉ ပၢင်တိုၵ်းၵေႃႈဢမ်ႇမီးၼေႃႈ၊ လွင်ႈယိမ်ၼႃႈလိၼ်ၵေႃႈဢမ်ႇမီးဢႃႈ။ မိူဝ်ႈၼၼ်ႉ လႆႈၶိုၼ်းမႃးႁဵတ်းၵေႃႉၵၼ်ၶိုၼ်း။ ဢၼ်ၼၼ်ႉ သၽႃႇဝၵၢၼ်မိူင်း ၵၢၼ်သိုၵ်းၵၢၼ်တိုၵ်း မၼ်းတေႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈ မၼ်း ၵူၼ်းၵေႃႉဢၼ်သုမ်းၼၼ်ႉ ဢမ်ႇယွမ်းဢုပ်ႇၼႆတႄႉ ၼိုင်ႈ ၸႂ်ႉၶၢဝ်းယၢဝ်းၵႂႃႇတႄႉၵေႃႈ မၼ်းၵေႃႈလႆႈသုမ်းၼမ်ၵႂႃႇတႄႉၼႃႇ။ ဢၼ်ၼၼ်ႉ မိူၼ်ၼင်ႇၶၢဝ်းတႅၵ်ႈမိူဝ်ႈၵႆႈ တင်း RCSS SSPP သင်ဝႃႈ RCSS ဢမ်ႇယွမ်းၵိုတ်းပၢင်တိုၵ်းၼႆ RCSS ၼႆႉ ပၢင်တိုၵ်းၼႆႉ တေထိုင်လွႆတႆးလႅင်းၵႂႃႇၼႃႇ မိူဝ်ႈယၢမ်းၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ မိူင်းလႃးၼႆႉ ၵူၼ်းမၼ်းမႃးၵေႃႈ မၼ်းသူင်ႇၵွင်ႈၵၢင်ႇၼႆႉၸွႆႈ ယွၼ်ႉပိူဝ်ႈၶဝ်ပဵၼ်ဝႆႉလီၼႂ်းဝၢၼ်ႈႁႆး ၼႂ်းလုၵ်ႈၸုမ်းၸဵတ်း ၸုမ်းပႅတ်ႈၽွင်ႈ ဝႃႉ ၵူဝ်းၵၢင်ႉ TNLA ၼေႃႈ ယၶႅင်ႇတႄႉ သိုၵ်းမၼ်းၶဝ်ႈၵေႃႈ ၶိုင်လၢင်ႉလၢင်ႉ မၼ်းတေပႃးၵႂႃႇၼႃႇ ဢၼ်လိုဝ်ႈဝႃႈ ၸႂ်ႈၵမ်ႈပူၼ်ႉၼႆၶႃႈၼႃႇ။ ဢၼ်ၼႆႉ ယူႇၼႂ်းတႅင်းဢႃႈ ပေႃးဝႃႈ RCSS ၶႅင်ဢဝ်တိၵ်းတိၵ်းလႄႈ တိုၵ်းဢဝ်တိၵ်းတိၵ်းလႄႈ ဢမ်ႇထွႆၼႆ ၵမ်းလိုၼ်းသုတ်းမႃး RCSS ၼႆႉ မိူင်းပၼ်ႇ ၵဵင်းတွင်း ၼမ်ႉၸၢင် ၶူဝ်လမ် ၸိူဝ်းၼႆႉ ၶူဝ်းၶဵဝ်ၶဝ် ဝၢၼ်ႈႁႆးၶဝ် ဝႃႉၶဝ် တၢင်ႇၸုမ်းၼႆႉ တေၶဝ်ႈမႃးထိုင်လႆႈမူတ်းဢႃႈ။ သင်ဝႃႈ ၸဝ်ႈသိုၵ်းၵေႃႈ တူၺ်းငဝ်းလၢႆးမၼ်းၸႂ်ဢႃႈ ၵိုတ်းဢႃႈ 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 ၼႃႇ။ သင်ဝႃႈ မိူဝ်ႈ RCSS ပေႉပုၼ်ႈ RCSS ၵေႃႈ ဢမ်ႇၵိုတ်းၶႃႈၼေႃႈ။ မိူၼ်ၸိူင်ႉဝႃႈ မိူဝ်ႈၸဝ်ႉၼႆႉ ၶဝ်ဢဝ်တီႈလွႆႁူၼ်းၼႆႉ ပဵၼ်တူဝ်ၶႅၼ်ႇၼၼ်ႉ ၸႂ်ႈၶႃႈၼႃႇ မိူၼ်တင်းၼေႃႈ။ ဢၼ်ၼႆႉ ၶဝ်ယူႇၼႂ်းတႅင်းၼႂ်းတႆးၶဝ်ဢႃႈၼေႃႈ။ ဢဝ်လွႆႁူၼ်းၼႆႉ ပဵၼ်တူဝ်ၶႅၼ်ႇ ၵမ်းၼႆႉ ဢၼ်ပဵၼ်ၽူင်းႁၢၼ်ၶဝ် သမ်ႉဝႃႈ ပေႃးဝႃႈ RCSS တိုၵ်ႉယူႇတီႈလွႆႁူၼ်းၼႆႉ မၼ်းပဵၼ်ၽေးတေႃႇႁဝ်းဢိူဝ်ႈ၊ မၼ်းလုၵ်ႉတီႈလွႆႁူၼ်းၼႆႉ သူင်ႇႁႅင်းသိုၵ်းသႂ်ႇၸူးဝၢၼ်ႈႁႆး မၼ်းငၢႆႈၼႃႇ မၼ်းၸမ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ႁႂ်ႈ RCSS ထွႆလွႆႁူၼ်းၼႆႉ မိူဝ်ႈၼၼ်ႉ RCSS ၵေႃႈဢမ်ႇထွႆ ၶဝ်ယူႇမႃးႁိုင်ဢႃႈ။ ပေႃးဢမ်ႇထွႆၵေႃႈ ႁႅင်းသိုၵ်းမၢင်ႇဢဝ် ပေႃးပေႉၵေႃႈပေႉ ဢမ်ႇပေႉၵေႃႈ ဝႃႈၵၼ်မႂ်ႇၼႃႇ။ ၵမ်းၼႆႉ ဝၢၼ်ႈႁႆးၵေႃႈ လၢၵ်ႈႁႅင်းသိုၵ်း ဝႃႉ ဝၢၼ်ႈႁႆး ၵူဝ်းၵၢင်ႉ TNLA မၢင်ႇ RCSS ၼေႃႈ။ ၵမ်းလိုၼ်းသုတ်းမႃး သင်ဝႃႈၸဝ်ႈသိုၵ်းၵေႃႈ ၵိုတ်းၵေႃႈၵိုတ်းလႆႈတီႈၼႆႈ ႁဝ်းထွႆပၼ်ၼႃႇ။ ႁဝ်းၼႂ်းမိူင်းၵိုင်ၼႆႉ သူယူႇၶိုင်ႈ ႁဝ်းယူႇၶိုင်ႈၼႆ သင်ၸဝ်ႈသိုၵ်းႁဵတ်းၼၼ် မိူဝ်ႈၼၼ်ႉၼႆႉ ၸဝ်ႈသိုၵ်းဢမ်ႇသုမ်းၼႃႇ RCSS ဢမ်ႇသုမ်း။ ၵေႃႈ ၸဝ်ႈသိုၵ်းၵေႃႈ မိူဝ်ႈၼၼ်ႉ မၼ်းပေႉ မၼ်းတိုၵ်ႉမီးႁႅင်းၶႃႈၼေႃႈ ပႆႇပေႃးၶျေႃႉဢႃႈၼႃႇ။ ပေႃးဢမ်ႇၶျေႃႉပုပ်ႉၼႆ ဝၢၼ်ႈႁႆးၵေႃႈ မီးတၢၼ်ႇႁိုဝ်ၵေႃႈ ႁႅင်းမီးၵေႃႈ မၢင်ႇသႂ်ႇမူတ်းၼႃႇ။ မၢၼ်ႈၵေႃႈ ၸွႆႈထႅင်ႈတၢင်းၼႃႇ မၢၼ်ႈၼႆႉ ၸွႆႈတၢင်ႇၶဝ်ႈတၢင်ႇၼမ်ႉၼႃႇ ပၼ်ပႃႇတီႇမႂ်ႇသုင်ၸိုင်ႈတႆးမၢင်ႇၼႃႇ မိူၼ်တင်းၵၼ် ႁဝ်းဝႃႈ ယူႇၼႂ်းတႅၵ်ႈမၼ်း။ တႄႇဝႃႈ RCSS ၵေႃႈ တူၺ်းငဝ်းလၢႆးမၼ်း ၸႂ်ႈဢႃႈ ၵိုတ်းဢဝ်ၼႆ ပေႃးၵိုတ်းပုပ်ႉၼႆၵေႃႈ မိူဝ်ႈလဵဝ်ၵေႃႈ လီၵၼ်ၶိုၼ်းဢဝ်ၼႃႇ တင်းသွင်ၽၢႆႇၼႆႉၼႃႇ ပွႆႇတူဝ်တႅၼ်းဢုပ်ႇၵၼ် သူမီးသင်ၵေႃႈလၢတ်ႈၼႄ ႁဝ်းၵေႃႈမီးသင်ၵေႃႈလၢတ်ႈၼႄ သူဢၼ်တီႈမၼ်းဢုပ်ႇၵၼ်လႆႈႁဝ်းဝႃႈၼေႃႈ။ ၵေႃႈလီၵၼ်ၵႂႃႇ လီၵၼ်ၼႃႇ ဢမ်ႇၸႂ်ႈဝႃႈ ႁဝ်းလႆႈဝႃႈၼႂ်းမိူင်းသင်ၵေႃႈၼႃႇ ၵေႃႈႁဝ်းၶႃႈ ၵူၼ်းမိူင်းႁဝ်း ဢမ်ႇပေႃးတုၵ်ႉၶ ၵႅမ်ႈမွၵ်ႈၵႃႈၼၼ်ႉၼႆၵေႃႈၼေႃႈ။ ၵေႃႈဝႃႈ မိူဝ်ႈလဵဝ်ၼႆႉတႄႉ ၸုမ်းပိူၼ်ႈတႄႉ တၢင်ႇၸုမ်းတႄႉ ပိူၼ်ႈလႆႈၼမ်ႉၼႄႉၼမ်ႉတွၼ်း ၼႂ်းၽၢၵ်ႇ ၼႂ်းၶၢဝ်းယၢမ်းဢၼ်တႆးသွင်ၸုမ်းမၢင်ႇၵၼ်ၶႃႈၼေႃႈ။ ဢၼ်ၼႆႉ ႁဝ်းယူႇၼႂ်းတႅၵ်ႈဝႃႈ ပၢင်တိုၵ်းၼၼ်ႉၼႆႉ ပေႃးဢမ်ႇပႆႇပေႉပုၼ်ႈမၼ်း ပေႃးဝႃႈ ၽၢႆႇလႂ်ပေႉပုၼ်ႈၼႆ ၽၢႆႇၼၼ်ႉတေယွမ်းဢုပ်ႇၼႃႇ။ ပေႃးဝႃႈမၼ်းပႆႇပေႉပုၼ်ႈၼႆ မၼ်းၵေႃႈတေဢမ်ႇယွမ်းဢုပ်ႇ။ ပေႃးဢုပ်ႇဝႃႈ မၼ်းတေသုမ်းမႃးၶႃႈၼႃႇၼေႃႈ၊ ပေႃးဢုပ်ႇပုပ်ႉသုမ်းဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇဝႃႈ ႁဝ်းၶႃႈမႃးတူၺ်းၼႆ မိူၼ်ၸိူင်ႉၼင်ႇ ၵမ်ႇပူးၶျႃးၼႆႉၵေႃႈ မိူၼ်ၵၼ်ၵူၺ်းၼႃႇ၊ သုမ်းဝႆႉတင်းၵၢၼ်သိုၵ်း သုမ်းဝႆႉတင်းၵၢၼ်မိူင်းၼွၵ်ႈမိူင်း ၸွမ်းမႃးမိူဝ်ႈလဵဝ်ၼႆႉၼႃႇ၊ သုမ်းတင်းသွင်ၽၢႆႇ။ ၵမ်းၼႆႉ ပၢႆးမၢၵ်ႈမီးၼႂ်းမိူင်းၵေႃႈၵွႆ။ ၵမ်းၼႆႉ ပေႃးဝႃႈသုမ်းပွၵ်ႈၵမ်းၼႆႉၼႆ ၵူၼ်းမိူင်း ဢၼ်ယၢမ်ႈပၼ်ႁႅင်းၸဝ်ႈၵဝ်ႇၼၼ်ႉၵေႃႈ တေဢမ်ႇပၼ်ႁႅင်းဢႃႈ။ ယွၼ်ႉဝႃႈ လီဢမ်ႇလီၼႆႉ ႁုၼ်းသဵၼ်ႇၶဝ် ပေႃႈလုၵ်ႈၼႆႉ လႆႈတူၵ်းတီႈၼင်ႈလမ်းပၢၵ်ႇၼေႃႈ၊ လႆႈတူၵ်းတီႈ လႆႈ ဢႃႇၼႃႇမၼ်းၼၼ်ႉ တေႁၢင်ႇဢွၵ်ႇမိုဝ်းမၼ်းၵႂႃႇၵေႃႈ ပဵၼ်လႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တေဝႃႈ ပၢင်တိုၵ်းၵမ်ႇပူးၶျႃးလႄႈထႆးၼၼ်ႉၼႆႉ ပႆႇၵိုတ်းလူင်းလႆႈ၊ တိုၵ်ႉသိုပ်ႇပဵၼ်ပၢင်တိုၵ်းယႂ်ႇ။ ထႆးလႆႈလၢတ်ႈဝႃႈ သိုပ်ႇတိုၵ်းၵေႃႈလႆႈ ဢမ်ႇ ပေႃးၵိုတ်းတိုၵ်းၵေႃႈ ၶႅၼ်းလီ။ ပေႃးဝႃႈ ပဝ်ႉမၢႆၶွင်ထႆးၼၼ်ႉ ၶႂ်ႈႁႂ်ႈသိုၵ်းၵမ်ႇပူးတီးယႃး ၶႂ်ႈႁႂ်ႈၶိူင်ႈၵွင်ႈၵၢင်ႇၵမ်ႇပူးတီးယႃးၼၼ်ႉ ယႃႇပေၸၢင်ႈပဵၼ်ၽေးတေႃႇထႆးလႆႈ ဝၼ်းမိူဝ်းၼႃႈၼႆႉ ပွင်ႇဝႃႈ တေႁဵတ်းႁၢႆႉပႅတ်ႈတပ်ႉသိုၵ်းၵမ်ႇပူးတီးယႃး ႁႂ်ႈပဵၼ်တပ်ႉသိုၵ်းၵႅတ်ႇၶႄတူဝ်ၵဝ်ႇဢေႃႈ။ ယႃႇပေၵႂႃႇပဵၼ်ၵႂၢင်ႉပဵၼ်ႁႅၼ်ႇ ယႃႇပေၵႂႃႇပဵၼ်ၽေးတေႃႇမိူင်းလႆႈထႅင်ႈၼႆ ထႆးတေယႃႉပႅတ်ႈၶိူင်ႈၵွင်ႈၵၢင်ႇမၼ်းတီႈၼႆႈၼႆ။ ထႆးတႄႉ ၶဝ်တင်ႈဝႆႉပဝ်ႉမၢႆၼႆႉ သုင်သုတ်းၶဝ်ၶႃႈၼေႃႈ။ ၵေႃႈတေႁဵတ်းလႆႈ ႁဵတ်းလႆႈၼၼ်ႉတႄႉ ယူႇတီႈဝႃႈ ၵမ်ႇပူးတီးယႃးလၢတ်ႈဝႃႈ ႁဝ်းယိၼ်းလီ ၵိုတ်းပၢင်တိုၵ်းဢဝ်ၼႆ။ ပေႃးၵမ်ႇပူးတီးယႃး ပိုၼ်ၽၢဝ်ႇၶေႃႈလဵဝ်ဝႃႈ ၵိုတ်းပၢင်တိုၵ်းၼၼ်ႉ တေလႆႈႁဵတ်းၸွမ်းၵမ်းလဵဝ်ၶႃႈၼႃႇ။ ၵိုတ်းပၢင်တိုၵ်းၼႆႉ ၼႂ်းမၢင်ၸေႈၵေႃႈဢမ်ႇလႆႈၼႃႇ။ ၵၢၼ်ဝႃႈၵိုတ်းပၢင်တိုၵ်းၼၼ်ႉ ၸွင်ႇၵူၼ်းသူၶဝ်ႈမႃး၊ ပေႃးဝႃႈၵူၼ်းသူတိုၵ်ႉၽိူမ်ႉထႅင်ႈၶဝ်ႈမႃးၼႆ ပွင်ႇဝႃႈသူပႆႇမီးၼမ်ႉၸႂ် ၶႂ်ႈႁဵတ်းပၢင် ၶႂ်ႈၵိုတ်းပၢင်တိုၵ်း၊ သူတိုတ်ႉၶၢဝ်းယၢမ်းမၼ်းၵႂႃႇထႅင်ႈၵူၺ်းၼႆ ထႆးၵေႃႈတေတိုၵ်းသႂ်ႇလႆႈထႅင်ႈၼႃႇ။ ၼႆႉတေယုၵ်ႉၼႄတႅၵ်ႈမၼ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၼင်ႇဝႃႈ ပေႃးသူၶႂ်ႈၵိုတ်းပၢင်တိုၵ်းတႄႉတႄႉၼႆ သူမႃးဢုပ်ႇႁဝ်းၵမ်းသိုဝ်ႈ၊ ယႃႇပေၵႂႃႇၸႂ်ယႂ်ႇပိူၼ်ႈတၢင်ႇမိူင်း ႁႂ်ႈမႃးမိပ်ႇႁဝ်းၵိုတ်းပၢင်တိုၵ်း။ ပေႃးသူၵႂႃႇႁိမ်မိုဝ်းပိူၼ်ႈတၢင်ႇမိူင်း မႃးမိပ်ႇႁဝ်းၼႆ ႁဝ်းမီးသုၼ်ႇတႃႇတေၵႅတ်ႇၶႄ ဢထိပတႆးၶွင်ႁဝ်းဢေႃႈၼႆ မၢႆထိုင်ဝႃႈ ၽႅၼ်ႇလိၼ်ၶွင်ႁဝ်းၼႆႉ ႁဝ်းမီးသုၼ်ႇတႃႇတေၵႅတ်ႇၶႄဢေႃႈၼႆ ထႆးၶဝ်ယိပ်းဝႆႉၶေႃႈၼႆႉၶႃႈၼေႃႈ။ ၼႆႉပွင်ႇဝႃႈ ထႆးၶဝ်ၼၼ်ႉ ဢမ်ႇၸႂ်ႈဝႃႈ ထႆးၶဝ်ၼႆႉ ၶႂ်ႈၵႂႃႇလုၵ်ႉလၢမ်းမိူင်းၵမ်ႇပူးတီးယႃး ဢမ်ႇၸႂ်ႈ၊ ၶႂ်ႈႁႂ်ႈမီးပၢင်တိုၵ်း ဢၼ်ၵိုတ်းၵႂႃႇလႆႈၶၢဝ်းယၢဝ်းလႄႈ ၵူၼ်းမိူင်းဢမ်ႇလႆႈပၢႆႈၽေးထႅင်ႈဝၼ်းမိူဝ်းၼႃႈ ၼႆၶဝ်တင်ႈဝႆႉပဝ်ႉမၢႆသုင်သုတ်း ၼႂ်းၵၢၼ်တေႃႇသူႈၶႃႈၼေႃႈ။ ပေႃးလၢတ်ႈလွင်ႈသိုၵ်းတႆးမိူဝ်ႈလႂ်ၵေႃႈ တွင်းၶူၼ်ႉမိူဝ်ႈၼၼ်ႉယဝ်ႉၶႃႈၼႆ။ ၵေႃႈၶႂ်ႈမိူၼ်ၸိူင်ႉပီႈၼွင်ႉႁဝ်းၶႃႈၵေႃႈၼႃႇ။ SSPP ဢမ်ႇလႆႈၵုမ်းၵမ်ၶႃႈလူး တၢင်ႉယၢၼ်းပၼ်ဝႃႉမႃးၵုမ်းၵမ်မူတ်း။ ၵေႃႈ SSPP တႄႉ မၼ်းဝႃႈသိုဝ်ႈသိုဝ်ႈ မၼ်းပဵၼ်သွၵ်ႈတိၼ်မူတ်းၼၼ်ႉၼႃႇ။ တီႈလႂ်မီးႁူၵ်ႉမီးၼၢမ် ပိူၼ်ႈၵေႃႈတေဢဝ်တိုဝ်းၵႂႃႇ။ ပေႃးဝႃႈမၼ်းၵႂႃႇသွၵ်ႈတိၼ်ၼႆႉ မၼ်းယွၵ်းဢဝ် ပိူၼ်ႈၵေႃႈတေသႂ်ႇလူင်းထၢင်ႇၼႃႇ။ ပေႃးဝႃႈတေသိုဝ်ႈၶွင်ပဵၼ်ၸိူင်ႉၼၼ်ၼႃႇ။ ဢၼ်ဝႃႈတိုၵ်းပေႉ RCSS ၼၼ်ႉ ပိူၼ်ႈဢမ်ႇႁူႉတႄႉ မၼ်းပေႉ RCSS လႄႈ ၵူၺ်းၵႃႈဝႃႈ RCSS ၵေႃႈသုမ်း ဝၢၼ်ႈႁႆးၵေႃႈသုမ်း သုမ်းတင်းသွင်ၵေႃႉ ၼႂ်းသိုၵ်းတႆးႁဝ်းၼႃႇ။ ၵူၺ်းၵႃႈ လႆႈၼၼ်ႉပဵၼ်ပိူၼ်ႈၼႃႇ။ ပေႃးလၢတ်ႈလွင်ႈတႆးၼႆႉ မၼ်းတွင်ႉၶူၼ်ႉၼႃႇ ပီႈၼွင်ႉၶဝ်ဝႃႈၼၼ်ႉၶႃႈလႄႈၼေႃႈ။ ၵေႃႈလႄႈ ၶူဝ်းၶဵဝ်ဢမ်ႇၵႂႃႇ ႁႅင်းသိုၵ်းတိုၵ်းပလွင်ႁေ ၵူဝ်းၵၢင်ႉလႃႇ ဢေႈ ပိူၼ်ႈသိမ်းပႅတ်ႈယဝ်ႉ။ မၼ်းၸၢင်ႈဢဝ်ၶႃႈ မၼ်းၸၢင်ႈသိမ်း မၼ်းၸၢင်ႈၵႂႃႇတိုၵ်းဢဝ်။ ပေႃးၵႂႃႇတိုၵ်းတၢင်ႇၸၢဝ်းၶိူဝ်းၼႆႉ တၢင်ႇၸၢဝ်းၶိူဝ်းႁူမ်ႈမၼ်းၼႆႉ မၢင်ဢဝ် ယွၼ်ႉဝႃႈ ၵၢၼ်တီႈႁဝ်းပွႆႇပိူၼ်ႈမႃးယူႇၼႂ်းမိူင်းႁဝ်းႁေ ၼႂ်းပိုၼ်ႉတီႈႁဝ်း ၼႂ်းဝၢၼ်ႈႁဝ်းႁေ ၵိုတ်းပၢင်တိုၵ်းၼႆႉ ႁဝ်းဢမ်ႇပေႉၶႃႈ။ ပေႃးဝႃႈတိုၵ်းသိုၵ်းတေႃႇသိုၵ်း ဢမ်ႇပေႉပိူၼ်ႈၼႆၵေႃႈ မၢင်ၵူၼ်းမိူင်းႁဝ်းတႄႉတႄႉၼႃႇ။ ၸွင်ႇလႆႈဝႃႈ ထႆးၶဝ်ၼႆႉ တီႈလႂ်တီႈမိူင်း တီႈမီးၵူၼ်းၵမ်ႇပူးၶျႃးၼႆႉ ထႆးၶဝ်လိုပ်ႈပႅတ်ႈမူတ်းယဝ်ႉ ပွၵ်ႈၵမ်းၼႆႉၼႃႇ။ မိူဝ်ႈတၢင်းၼႆႉ ၵမ်ႇပူးၶျႃးၶဝ်ယူႇဝႆႉ ပေႃးတေမီးပၼ်ႁႃမႃး သိုၵ်းၵမ်ႇပူးၶျႃးၶဝ်မႃးယူႇၼႂ်းဝၢၼ်ႈၼႂ်းဝဵင်းၶဝ် ၼႂ်းၵူၼ်းမိူင်းၶဝ် ၵေႃႈၼႆ ပေႃးထႆးတေၵႂႃႇမၢင် ၶဝ်သမ်ႉဝႃႈ ထႆးၼႆႉ မႃးပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း။ မိူဝ်ႈလဵဝ်ၼႆႉ ထႆးၼႆႉ ဢဝ်ပၢင်တိုၵ်းၵၼ်ၼႆႉ တႅပ်းတတ်းသေလႄႈ ၵူၼ်းမိူင်းၵမ်ႇပူးၶျႃးၵေႃႈ ဢမ်ႇလႆႈယူႇဢႃႈၼႃႇ။ ဢၼ်ၼႂ်းပိုၼ်ႉတီႈ ၸိူဝ်းၼွင်ယႃႈၵႅဝ်ႈဝႃႈ ၼွင်ၸၢၼ်းဝႃႈ ၸွမ်းၸင်ႇဝတ်ႉသႃႉၵႅဝ်ႈၼႆႉၶႃႈၼႃႇ ဢမ်ႇလႆႈယူႇဢႃႈ။ ၵူၼ်းမိူင်းဢမ်ႇလႆႈယူႇ ထႆးၶဝ်ဢီးပႅတ်ႈမူတ်းယဝ်ႉ။ ႁိူၼ်းၶဝ်ၸိူဝ်းၼၼ်ႉၵေႃႈ ထႆးၶဝ်ယႃႉပႅတ်ႈမူတ်းယဝ်ႉၼႃႇ လိုဝ်ႈဢွၵ်ႇၵႂႃႇမူတ်းယဝ်ႉ ယူႇမိူင်းၵမ်ႇပူးၶျႃးမူတ်းယဝ်ႉ။ ၵမ်းၼႆႉ ႁုၼ်းသဵၼ်ႇသမ်ႉဝႃႈ ႁႂ်ႈၶိုၼ်းဢုပ်ႇၵၼ် ၶေႃႈတူၵ်းလူင်းၼႂ်း MOU ၼႂ်း MOU တီႈမိူင်းလူင်မႃႇလေးသျႃးၼၼ်ႉလႄႈၼႆႉ ထႆးဝႃႈ ပေႃးဢုပ်ႇၶိုၼ်းၶေႃႈၼၼ်ႉၼႆႉ မိူၼ်ၸိူင်ႉဝႃႈ ပေႃးဢုပ်ႇၶိုၼ်းတူၵ်းလူင်းၶိုၼ်းၶေႃႈၼၼ်ႉၼႆႉ ၵူၼ်းမိူင်းယၢမ်ႈယူႇၼႂ်းပိုၼ်ႉတီႈၼၼ်ႉၵေႃႈ တေၶိုၼ်းမႃးယူႇၶိုၼ်းမိူၼ်ၵဝ်ႇ။ ထႆးဢမ်ႇယွမ်းဢဝ်ၶႃႈၼႃႇ။ ထႆးဢီးပႅတ်ႈမူတ်းယဝ်ႉ မိူဝ်ႈလဵဝ်ၼႆႉ ပၢၵ်ႇၵၼ်မူတ်း ပွင်ႇဝႃႈ ပတ်းႁိူၼ်းလႅပ်ႈလွႆး ပတ်းႁိူၼ်းလိူမ်ႈမူတ်းၼႃႇၼေႃႈ ဢီးပႅတ်ႈမူတ်းယဝ်ႉ။ သိုၵ်းၵမ်ႇပူးၶျႃးၵေႃႈ ဢီးဢွၵ်ႇၵႂႃႇၵႆၼႃႇယဝ်ႉၼႃႇ။ ၵမ်းၼႆႉ ၵူၼ်းမိူင်းၶမဵၼ်ဢၼ်မႃးယူႇၼႂ်းမိူင်းထႆးၼႆႉၵေႃႈ ထႆးဢီးဢွၵ်ႇၵႂႃႇပႅတ်ႈမူတ်းယဝ်ႉၼႃႇ။ မႃးတင်ႈပဵၼ်ဝၢၼ်ႈပဵၼ်ဝၢၼ်ႈၼၼ်ႉၶႃႈၼႃႇ ထႆးဢီးဢွၵ်ႇပႅတ်ႈမူတ်းယဝ်ႉ။ ၵမ်းၼႆႉ ပေႃးဝႃႈၶဝ်ၶႂ်ႈၶိုၼ်းမႃးယူႇၶိုၼ်းၼႆၵေႃႈ ၶဝ်တေလႆႈႁဵတ်းဝႂ် ၸိူင်ႉႁဝ်းၼႆႉ မႃးႁဵတ်းဝႂ်ႁႅင်းၵၢၼ်ယၢၼ်မိူင်းၼႆၵေႃႈ မႃးယူႇယဝ်ႉ။ ၵမ်းၼႆႉ တေယူႇႁဵတ်းၸိူင်ႉၵူႈပွၵ်ႈဢမ်ႇလႆႈဢႃႈ။ ထႆးမၼ်းပဵၼ်ဢႃႇၼႃႇထႆးၶဝ် ဢုပ်ႉပိူင်ႇပႅတ်ႈယဝ်ႉၼၼ်ႉၶႃႈၼႃႇၼေႃႈ။ တႄႇဝႃႈ ပေႃးၵိုတ်းပၢင်တိုၵ်းမႃးပုပ်ႉၼႆၵေႃႈ သူၵေႃႈ ယႃႇပေဢဝ်ႁႅင်းသိုၵ်းသူမႃး ၵေႃႈယႃႇပေဢဝ်ႁႅင်းသိုၵ်းၶဝ်မႃး၊ ၵူၼ်းမိူင်းတင်းသွင်ၽၢႆႇ ၵႃႉၶၢႆ ႁဵတ်းမႃးႁႃၵိၼ်ၸွမ်းၵၼ်လႆႈၼႃႇ။ ၵူၺ်းၵႃႈဝႃႈ တေလႆႈယူႇၽၢႆႇတႂ်ႈပၵ်းပိူင်မိူင်းထႆးၼေႃႈ၊ ၶဝ်ႈၸွမ်းၶၢဝ်းယၢမ်း ဢွၵ်ႇၸွမ်းၶၢဝ်းယၢမ်း ယူႇၽၢႆႇတႂ်ႈပၵ်းပိူင်မိူင်းထႆး တီႈတမ်းဝၢင်းဝႆႉၼႃႇ။ ပေႃးဝၼ်းတၢင်းၼႃႈ ပေႃးၶဝ်ၵၼ်ၵေႃႈ မၼ်းတေၵႂႃႇလၢႆးၼႆႉၶိုၼ်းၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ပၢင်တိုၵ်းထႆးလႄႈၵမ်ႇပူးၶျႃးၼၼ်ႉၼႆႉ ထႆးပဵၼ်ၽၢႆႇပေႉပုၼ်ႈဝႆႉ တၢင်းၵၢၼ်သိုၵ်း၊ ၵူၺ်းၵႃႈ တၢင်းၵၢၼ်မိူင်းတႄႉ ၶဝ်တေလႆႈတေႃႇသူႈၵၼ်ၵႂႃႇထႅင်ႈ ၶၢဝ်းယၢဝ်းၶႃႈၼေႃႈ။ ပေႃးဝႃႈ တၢင်းၵၢၼ်သိုၵ်းပေႉပုၼ်ႈဝႆႉၼႆၵေႃႈ ပွင်ႇဝႃႈ ပေႃးဝႃႈ ၵမ်ႇပူးၶျႃးႁၼ်ဝႃႈ ၵၢၼ်တေႃႇသူႈၼႆႉ မၼ်းမီးၽွၼ်းလီယဝ်ႉ ၵိုတ်းဢုပ်ႇၵၼ်ယဝ်ႉၼႆၵေႃႈ ပွင်ႇဝႃႈ လွင်ႈပၢင်တိုၵ်းၼႆႉ တေၵိုတ်းလူင်းၵႂႃႇ ယဝ်ႉၵေႃႈ တေမႃးၶပ်ႉတွၼ်ႈၵၢၼ်မိူင်း ႁႂ်ႈဢုပ်ႇၵၼ်ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဝ်းၶႃႈဢဝ်ငဝ်းလၢႆး ၵၢၼ်မိူင်း ၵၢၼ်သိုၵ်း မိူင်းထႆးလႄႈၵမ်ႇပူးၶျႃး မၢင်ပိုၼ်ႉတီႈမႃးၵေႃႈ တေဢဝ်လွင်ႈမိူင်းတႆးႁဝ်းၶႃႈ မႃးတႅၵ်ႈၼိူင်းပႃးၵေႃႈ တေမီးၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ဢဝ်မႃးတေႃႇတႆႇၶႆႈၼႄပၼ် ပီႈၼွင်ႉၽူႈႁၵ်ႉ ၸိူဝ်ႉၸၢတ်ႈၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ မႂ်ႇသုင်ၵၼ် ၵူႈၵေႃႉသေၵမ်းၶႃႈ၊ မႂ်ႇသုင်ၶႃႈ။ မိူဝ်ႈၼႆႉ တိုၵ်ႉတိုၵ်းၵၼ်ယူႇၶႃႈႁႃႉ ၵမ်ႇပူးၶျႃးလႄႈထႆးၼၼ်ႉၼႆႉ။ ဢေႃႈၶႃႈ မိူဝ်ႈၼႆႉၵေႃႈ တိုၵ်ႉတိုၵ်းၵၼ်ႁၢဝ်ႈႁႅင်းဝႆႉယူႇၶႃႈ ပီႈၼွင်ႉၶဝ်ၼႃႇ၊ တိုၵ်ႉတိုၵ်းၵၼ်ႁၢဝ်ႈႁႅင်းဝႆႉယူႇၶႃႈ ၸွမ်းသၢႆ ၸင်ႇဝတ်ႇသူရိၼ်းၶႃႈၼေႃႈ၊ ၸွမ်းလႅၼ်လိၼ်သူရိၼ်းၶႃႈၼေႃႈ၊ ယဝ်ႉၵေႃႈ ၸွမ်းလွႆလိၼ် ၸွမ်းလႅၼ်လိၼ် သႃႇၵႅဝ်ႈၶႃႈၼေႃႈ။ တိုၵ်ႉတိုၵ်းၵၼ်ယူႇၶႃႈ၊ တိုၵ်ႉတိုၵ်းၵၼ်ႁၢဝ်ႈႁႅင်းဝႆႉၶႃႈ၊ ယွၼ်ႉပိူဝ်ႈမၼ်းပႆႇတူၵ်းလူင်းၵၼ်လႆႈ ပႆႇၵိုတ်းတိုၵ်းၵၼ်ၼႃႇၶႃႈၼေႃႈ။ ဢမ်ႇတၼ်းၶိုတ်းတေၸႃႉမၼ်းၼႆၶႃႈၼေႃႈ။ ဢေႃႈၶႃႈ ပေႃးဢမ်ႇတၼ်းၶိုတ်းမိူဝ်ႈတေၸႃႉမႅင်ႇ ၶဝ်ႈတူၺ်းၼႂ်းယူႇထုပ်ႉၵေႃႈလႆႈၶႃႈၼေႃႈ။ ၶႃႈတေတၢင်ႇမၼ်းၼႂ်းယူႇထုပ်ႉ ၼႂ်းၾဵတ်ႉပုၵ်ႉၵေႃႈ တေတၢင်ႇမၼ်းယူႇၶႃႈၼေႃႈ။ မိူင်းႁဝ်းၼႆႉ ဢမ်ႇမီးလၢႆးလႆႈၶိုၼ်းယဝ်ႉၶႃႈၼေႃႈၼႆ ယၢပ်ႇယဝ်ႉၶႃႈ မိူင်းႁဝ်းၶႃႈၼႆႉၼႃႇ။ တင်းမိူင်းၶႄႇလႄႈ မိူင်းၵျႃႇပၢၼ်ႇၶႃႈၼႃႇ လုင်းၸွမ်။ ၶႄႇလႄႈၵျႃႇပၢၼ်ႇၼၼ်ႉတႄႉ မၼ်းၵေႃႈတိုၵ်ႉၶဵင်ႈၶႅင်ၵၼ်ဝႆႉ ၸိူင်ႉၼင်ႇၼႆၶႃႈ။ မၼ်းပႆႇတိုၵ်းၶႃႈ။ မိူင်းယႂ်ႇၼႆႉ ၶဝ်ဢမ်ႇလႃႈလီတိုၵ်းၵၼ်၊ ပေႃးတိုၵ်းၵၼ်မႃး မၼ်းတေယဵၼ်းပဵၼ်ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်ၵမ်းလဵဝ်ၼႃႇ။ မၼ်းပႆႇတိုၵ်းၵၼ်ၶႃႈ။ မိူင်းၶႄႇတႄႉၶႃႈၼႃႇ မၼ်းတိုၵ်ႉပဵၼ် ပေႃးဝႃႈၶဝ်တိုၵ်းၵၼ်ၵေႃႈ ၶဝ်လႆႈတိုၵ်းၵၼ်ၼႂ်းၵၢၼ်ၵႃႉၶၢႆၵူၺ်း ပိၵ်ႉပၢႆးမၢၵ်ႈမီးၵၼ်ၸိူင်ႉၼၼ်ၵူၺ်းၼေႃႈ။ ၶဝ်တေပႆႇၸႂ်ႉႁႅင်းၵွင်ႈတိုၵ်းၼႃႇ မိူင်းမႁႃႇဢမ်းၼၢတ်ႈၼႆႉၶႃႈၼႃႇ။ ပေႃးဝႃႈမႁႃႇဢမ်းၼၢတ်ႈမၼ်း ၸိူင်ႉဝႃႈ ၵျႃႇပၢၼ်ႇလႄႈၶႄႇမၢင်ၵၼ်ၼႆႉ မၼ်းတေယဵၼ်းပဵၼ်ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်ၵမ်းလဵဝ် ၸႂ်ႈႁႃႉ။ ၶႄႇၵေႃႈ မၼ်းတေမီးရတ်ႉသျႃးၶႃႈလူး တေမႃးၸွႆႈမၼ်းၶႃႈၼေႃႈ။ ၵမ်းၼႆႉ ၵျႃႇပၢၼ်ႇတေမီးဢမေႇရိၵၢၼ်ႇၼႃႇ မၼ်းတေပဵၼ်ၸိူင်ႉၼႆ မၼ်းတေဢမ်ႇယဝ်ႉလႆႈ ပေႃးဝႃႈမိူင်းယႂ်ႇမၼ်းတိုၵ်းၵၼ်။ မိူၼ်ၸိူင်ႉထႆးလႄႈၵမ်ႇပူးၶျႃးၼႆႉၵေႃႈ တေပဵၼ်မိူင်းလဵၵ်ႉလဵၵ်ႉၵေႃႈ ယင်းပႆႇယဝ်ႉလႆႈၶႃႈၼႃႇၼေႃႈ။ ပေႃးဝႃႈမိူင်းယႂ်ႇၼၼ်ႉ ၶဝ်တေ တႃႇၶဝ်တေတိုၵ်းၵၼ်ၼႆႉ မၼ်းယၢပ်ႇၼႃႇၶႃႈၼေႃႈ။ တႃႇၶဝ်တေတိုၵ်းၵၼ်ၼႆႉ ယၢပ်ႇၼႃႇ။ ပေႃးဝႃႈၶဝ်တိုၵ်းၵၼ်မႃးၵေႃႈ မၼ်းပဵၼ်ပၢင်တိုၵ်းလူင်လုမ်ႈၾႃႉၵမ်းလဵဝ်ၼေႃႈ။ ဢူၺ်းလီၽႂ်ဢူၺ်းလီမၼ်း မၼ်းတေလႆႈၶဝ်ႈၸွမ်းပၢင်တိုၵ်းၶႃႈၼေႃႈ။ ပီႈၼွင်ႉၶဝ်ထၢမ်မႃး လွင်ႈမိူင်းၵျႃႇပၢၼ်ႇလႄႈၶႄႇၼႆႉၶႃႈၼႃႇ။ ဢေႃႈၶႃႈ ပေႃးမီးတိုဝ်ႉတၢင်း မီးၶၢဝ်းယၢမ်းၼႆ တၢင်ႇၶမ်ႈ တၢင်ႇၼၼ်ႉၵေႃႈ တၢင်ႇဝၼ်းၼေႃႈ ႁဝ်းၶႃႈ တေဢဝ်လွင်ႈတၢင်းပၢင်တိုၵ်းၵျႃႇပၢၼ်ႇၵေႃႈ မိူၼ်ၸိူင်ႉၵျႃႇပၢၼ်ႇလႄႈၶႄႇ ၶဵင်ႈၶႅင်ၵၼ်သိုၵ်းၵၼ်ၵေႃႈလီၼေႃႈ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇလႄႈ ဝေႇၼေႇၸူၺ်ႇလႃႇၼေႃႈ မိူဝ်ႈလဵဝ်ၼႆႉၵေႃႈ ၶဵင်ႈၶႅင်ၵၼ်သိုၵ်းၵၼ်ၼေႃႈ။ ၵမ်းၼႆႉ ယူႇၶရဵၼ်းလႄႈ ရတ်ႉသျႃး ၼႆႉၵေႃႈ ပဵၼ်ပၢင်တိုၵ်းယႂ်ႇၵၼ်ၼေႃႈ။ ၵမ်းၼႆႉ ဢိတ်ႇသရေးၵေႃႈ မီးၼႅဝ်းတၢင်းဝႃႈ ၶႂ်ႈၵႂႃႇတိုၵ်းဢီႇရၢၼ်ႇထႅင်ႈၵမ်းၼိုင်ႈ ဢၼ်ၼၼ်ႉၵေႃႈ မီးၶၢဝ်ႇဢွၵ်ႇမႃးၶႃႈၼေႃႈ။ ၵူၺ်းၵႃႈ ၸိူင်ႉၵေႃႈလီၼႆ ပေႃးတၢင်ႇဝၼ်းႁဝ်းၶႃႈ ၸင်ႇၵွႆႈၶိုၼ်းမႃးၺႃးၵၼ်သေလႄႈ ဢဝ်လွင်ႈၸိူဝ်းၼႆႉ မႃးတေႃႇတႆႇၶႆႈၼႄပၼ်ၼႆၶႃႈၼေႃႈ။ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ မႂ်ႇသုင်ၵၼ်သေၵမ်းၶႃႈ မႂ်ႇသုင်ၶႃႈ။